မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇ ဝၼ်းထီႉ 19 လိူၼ်ထူၼ်ႈ 11 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မီးၶၢဝ်ႇ ၽၢႆႇတၢင်းတပ်ႉသိုၵ်း TNLA ၶဝ် ဢွၵ်ႇမႃးပိုၼ်ၽၢဝ်ႇဝႃႈ တေပႆႇၸၢင်ႈထွႆပၼ်သိုၵ်းမၢၼ်ႈ တီႈဝဵင်းမိူင်းၵုတ်ႈလႄႈ ဝဵင်းမိူင်းမိတ်ႈ။ ဢၼ်ၼႆႉၵေႃႈ ပဵၼ်ပၼ်ႁႃၼိုင်ႈ တေၸၢင်ႈၵိူတ်ႇပဵၼ်ပၢင်တိုၵ်း သိုၵ်းမၢၼ်ႈတင်း TNLA ထႅင်ႈၵေႃႈ ပဵၼ်ၵႂႃႇလႆႈ။ ႁဵတ်းသင်လႄႈ သိုၵ်း TNLA ၶဝ်လၢတ်ႈဝႃႈ တေဢမ်ႇထွႆယဝ်ႉလႃႇၼႆ တင်းတီႈၶဝ်လႆႈတူၵ်းလူင်းၵၼ်ဝႃႈ တေထွႆႁႂ်ႈယဝ်ႉ ၽၢႆႇၼႂ်းဝၼ်းထီႉ 20 ၼႃႇ။ မိူဝ်ႈၼႆႉၵေႃႈ ဝၼ်းထီႉ 19 ယဝ်ႉၶႃႈၼေႃႈ။ မိူဝ်ႈပူၵ်းၵေႃႈ ဝၼ်းထီႉ 20 ၶဝ်လႆႈပၼ်ၶေႃႈမၼ်ႈၵႅၼ်ႇ တီႈသိုၵ်းမၢၼ်ႈဝႃႈ တေထွႆႁႂ်ႈယဝ်ႉ ၽၢႆႇၼႂ်းဝၼ်းထီႉ 20။ ၵူၺ်းၵႃႈ ဝၼ်းမိူဝ်ႈၼႆႉသမ်ႉ ၶိုၼ်းလႆႈငူပ်ႉငီႉၵၼ် တီႈဝဵင်းလႃႈသဵဝ်ႈ ၽၢႆႇတၢင်း TNLA ၶဝ် ပႆႇၽွမ်ႉတႃႇတေထွႆဢွၵ်ႇ ၼႂ်းဝဵင်းမိူင်းၵုတ်ႈလႄႈ ဝဵင်းမိူင်းမိတ်ႈ။ ၽၢႆႇတၢင်း TNLA ၶဝ် တေယိပ်းတိုဝ်းၵမ်ၶေႃႈ ဢၼ်လႆႈတူၵ်းလူင်းလႆႈၸႂ်ၵၼ်ဝႃႈ သိုၵ်းထိုင်တီႈလႂ်ၵေႃႈ တေလႆႈထိုင်တီႈၼၼ်ႈၵူၺ်း။ တေပႆႇၸၢင်ႈတူဝ်ႈၵႂႃႇတၢင်းၼႃႈ ယဝ်ႉၵေႃႈ ပႆႇၸၢင်ႈထွႆၵႂႃႇတၢင်းလင်။ သိုၵ်းတင်းသွင်ၽၢႆႇ လႆႈထိုင်တီႈလႂ်ဝႆႉၵေႃႈ ႁႂ်ႈထိုင်တီႈၼၼ်ႈၼႆ။ ဢၼ်ၼႆႉၵေႃႈ ပဵၼ်ဢၼ်ၶေႃႈၵႂၢမ်း TNLA ၶဝ် ဢွၵ်ႇမႃးယိပ်းတိုဝ်း ပွၵ်ႈၵမ်းၼႆႉၶႃႈၼေႃႈ တွၼ်ႈတႃႇတေ ဢဝ်ႁႅင်းသိုၵ်းပၵ်းယူႇသဝ်းလႆႈထႅင်ႈ တီႈဝဵင်းမိူင်းမိတ်ႈလႄႈ ဝဵင်းမိူင်းၵုတ်ႈ။ ဢၼ်ၼႆႉၼႆႉ လၢႆၽၢႆႇၵေႃႈ ထတ်းႁၼ်ဝႃႈ ဢမ်ႇၼၼ်ၵေႃႈ သိုၵ်းမၢၼ်ႈလႄႈ TNLA ၼႆႉ လၵ်ႉသႂ်ႇငႅၼ်ႇၵၼ်ဝႆႉယူႇႁိုဝ် တႃႇတေဢဝ်သိုၵ်းမၢၼ်ႈ ႁႂ်ႈပေႃးၸၢင်ႈၶဝ်ႈလႆႈ ဝဵင်းမိူင်းၵုတ်ႈလႄႈ ဝဵင်းမိူင်းမိတ်ႈၼၼ်ႉ။ သင်ဝႃႈ ဢမ်ႇမီး TNLA ယဝ်ႉၵေႃႈ တေမီးတပ်ႉသိုၵ်း KIA တေၶဝ်ႈမႃးတႅၼ်းတီႈယူႇ TNLA သေ တေပၼ်ႁႅင်း PDF။ ပွင်ႇဝႃႈ ၸုမ်းတီႈတေမႃးပၼ်ႁႅင်း PDF ၼၼ်ႉ တေၵႅၼ်ႇၶႅင်လိူဝ်တပ်ႉသိုၵ်း TNLA။ ၵမ်းၼႆႉ တၢင်းဝဵင်းမိူင်းၵုတ်ႈၵေႃႈ တေဢဝ်တပ်ႉသိုၵ်း PDF တၢင်းဝဵင်းလိူဝ်ႇဢွၵ်ႇမႃးၼႆႉ ဢၼ်ၼၼ်ႉၵေႃႈ ပဵၼ်ဢၼ်တီႈသိုၵ်းမၢၼ်ႈဝႆႉ မႆႈၸႂ်ဝႆႉသေလႄႈ ၸၢင်ႈပွႆႇႁႂ်ႈ TNLA ယူႇၶိုၼ်းၵႂႃႇႁိုဝ်ၼႆ ဢၼ်ၼၼ်ႉၵေႃႈ ပဵၼ်ၵႂႃႇလႆႈၶႃႈၼေႃႈ။ ပေႃးဝႃႈ TNLA ၶဝ် ဢမ်ႇလႆႈႁၵ်းလင်ၸၢဝ်းၶိူဝ်းၼင်ႇၵၼ်ၵေႃႈ ပွင်ႇဝႃႈ TNLA ၼၼ်ႉ တေၽွမ်ႉတႃႇတေႁပ်ႉမိုဝ်းပၢင်တိုၵ်းတေႃႇသိုၵ်းမၢၼ်ႈထႅင်ႈ။ ယွၼ်ႉပိူဝ်ႈ ၼႂ်းၶေႃႈတူၵ်းလူင်းၵၼ် တီႈမိူင်းၶႄႇၼၼ်ႉၼႆႉ ၽၢႆႇတၢင်း TNLA ၶဝ် လႆႈတူၵ်းလူင်းၵၼ်လွင်ႈ ၼိုင်ႈ သိုၵ်းမၢၼ်ႈ တေဢမ်ႇလႆႈၸႂ်ႉၶိူင်ႈမိၼ်တိုၵ်း တေႃႇတပ်ႉသိုၵ်း TNLA။ သွင်မႃး သိုၵ်းထိုင်တီႈလႂ် တင်းသွင်ၽၢႆႇ ဝႃႈတေပဵၼ်သိုၵ်းမၢၼ်ႈ TNLA ထိုင်ဝႆႉတီႈလႂ်ၵေႃႈ ႁႂ်ႈယူႇဝႆႉတီႈၼၼ်ႈၵွၼ်ႇ၊ ယႃႇပေႁိပ်ႈထူဝ်းႁႅင်းသိုၵ်းၵႂႃႇတၢင်းၼႃႈ၊ ယဝ်ႉၵေႃႈ ႁႂ်ႈယူႇဝႆႉတီႈၵဝ်ႇ။ ၵမ်းၼႆႉ ဝၢႆးသေဢုပ်ႇၵၼ်တီႈလႃႈသဵဝ်ႈ ပွၵ်ႈၵမ်းၼႆႉသမ်ႉ TNLA ၶဝ်ၶိုၼ်းပိၼ်ႇၶေႃႈၵႂၢမ်းမၼ်းဝႃႈ မိူဝ်ႈလဵဝ်ၼႆႉ ႁဝ်းယိပ်းတိုဝ်းၶေႃႈၵႂၢမ်းမၼ်းဝႃႈ ၶေႃႈလႆႈၸႂ်ဢၼ်ဝႃႈ သိုၵ်းထိုင်တီႈလႂ်ၵေႃႈ ထိုင်ဝႆႉတီႈၼၼ်ႈ၊ လွင်ႈတႃႇတေထွႆထွၼ်ဢွၵ်ႇၶိုၼ်းၼၼ်ႉ ပႆႇၽွမ်ႉ ပႆႇတူဝ်ႈတၼ်း။ ဢၼ်ၼၼ်ႉၵေႃႈ TNLA ၶဝ်ဢဝ်မႃးၸႂ်ႉတိုဝ်းၶႃႈၼေႃႈ။ သင်ၸိူဝ်ႉဝႃႈ TNLA ၼႆႉ ဢမ်ႇထွႆတႄႉတႄႉသေလႄႈ ႁႃလွၵ်းလၢႆးၶိုၼ်းႁူမ်ႈမိုဝ်းၵၼ်ၶိုၼ်း ၼႂ်းဝူင်ႈၵၢင်ၸၢဝ်းၶိူဝ်းၶိုၼ်း ဢမ်ႇဝႃႈတေပဵၼ်သိုၵ်းၶၢင် ဢမ်ႇဝႃႈတေပဵၼ်သိုၵ်း PDF ပေႃးတေပဵၼ်ၸိူင်ႉၼၼ်ၵေႃႈ ပွင်ႇဝႃႈ TNLA ၵေႃႈ တေလႆႈသိုပ်ႇၶဝ်ႈပၢင်တိုၵ်းၵႂႃႇ၊ သိုၵ်းမၢၼ်ႈၵေႃႈ တေလႆႈၸႂ်ႉၶိူင်ႈမိၼ်တိုၵ်းတေႃး TNLA ထႅင်ႈၵမ်းၼိုင်ႈ။ ဢၼ်ၼၼ်ႉၵေႃႈ တေပဵၼ်ၵႂႃႇလႆႈၶႃႈၼေႃႈ။ မၼ်းမီးပဵၼ်ဝႆႉယူႇသွင်ၼႅဝ်းတၢင်းၼႃႇ။ တၢင်းၼိုင်ႈၼႆႉ ပေႃးဝႃႈ TNLA လႄႈ သိုၵ်းမၢၼ်ႈ တူၵ်းလူင်းၵၼ်လႆႈ ပွင်ႇဝႃႈ TNLA ၵေႃႈ တေယူႇလႆႈ ဝဵင်းမိူင်းၵုတ်ႈလႄႈ ဝဵင်းမိူင်းမိတ်ႈ ၼင်ႇႁိုဝ် သိုၵ်းၶၢင် KIA တေဢမ်ႇၸၢင်ႈၶဝ်ႈမႃး။ ဢၼ်ၼၼ်ႉၵေႃႈ ပဵၼ်လွင်ႈၼိုင်ႈၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇတူၵ်းလူင်းၵၼ်လႆႈတႄႉတႄႉ မိူၼ်ၸိူင်ႉၼင်ႇ သိုၵ်းမၢၼ်ႈၵေႃႈ လၢတ်ႈဝႃႈ ပေႃး TNLA ဢမ်ႇထွႆၵေႃႈ တေၸႂ်ႉၶိူင်ႈမိၼ်တိုၵ်းတေႃး TNLA ၶိုၼ်း။ သိုၵ်းမၢၼ်ႈၵေႃႈ ၸႂ်ႉၶေႃႈၵႂၢမ်းတူဝ်ၼႆႉၶႃႈၼေႃႈ။ ပေႃးဝႃႈ သိုၵ်းမၢၼ်ႈၸႂ်ႉၶိူင်ႈမိၼ်တိုၵ်းတေႃး TNLA ၼႆႉ သိုၵ်းမၢၼ်ႈတေၵႂႃႇတိုၵ်းတီႈလႂ်လႃႇ မၼ်းၵေႃႈ ၶူႈၵႃႈတေၵႂႃႇတိုၵ်းသႂ်ႇတီႈမိူင်းၵုတ်ႈ တီႈမိူင်းမိတ်ႈ ယဝ်ႉၵေႃႈ တေႃႇပေႃးထိုင်ၼမ်ႉသၼ်ႇ ၼမ်ႉတူႈ ယဝ်ႉၸိူဝ်းၼႆႉၼႆႉ သိုၵ်းမၢၼ်ႈတေၸႂ်ႉၶိူင်ႈမိၼ်တိုၵ်းၶိုၼ်းၼၼ်ႉၶႃႈၼေႃႈ။ ပေႃးဝႃႈ TNLA ဢမ်ႇထွႆ သင်ဝႃႈဢမ်ႇတူၵ်းလူင်းလႆႈၸႂ်ၵၼ်ၶႃႈၼေႃႈ၊ သင်ဝႃႈတူၵ်းလူင်းလႆႈၸႂ်ၼႆ ထွႆလႆႈၵေႃႈ သင်ဝႃႈလႆႈတူၵ်းလူင်းလႆႈၸႂ်ၼေႃႈ TNLA ယူႇၵေႃႈယူႇၵႂႃႇ ၵူၺ်းၵႃႈ ယႃႇပေပၼ် KIA ၶဝ်ႈမႃး ၼႃႇ။ သင်ၸိူဝ်ႉဝႃႈ သိုၵ်းမၢၼ်ႈတင်း TNLA လႆႈတူၵ်းလူင်းလႆႈၸႂ်ၶေႃႈၼႆႉၵေႃႈ ပွင်ႇဝႃႈ TNLA ၼၼ်ႉ တေႁူမ်ႈမၢၼ်ႈၵႂႃႇၵမ်းသိုဝ်ႈယဝ်ႉ။ သင်ဝႃႈဢမ်ႇတူၵ်းလူင်းၵၼ်လႆႈ သေၸိူဝ်ႉသေလွင်ႈသေ သိုၵ်း TNLA ၵေႃႈ ႁႃလွၵ်းလၢႆး တေၽွမ်ႉႁူမ်ႈသိုၵ်းၶၢင် ယဝ်ႉၵေႃႈ ၽွမ်ႉႁူမ်ႈ PDF သေလႄႈ KIA ၵေႃႈ ဢမ်ႇတွင်ႈလူဝ်ႇလႆႈၶဝ်ႈမႃးယဝ်ႉ တီႈပိုၼ်ႉတီႈၼႆႉ။ ၵူၺ်းၵႃႈ TNLA လႆႈသိုပ်ႇႁပ်ႉမိုဝ်းပၢင်တိုၵ်းၵႂႃႇထႅင်ႈ။ ပေႃးပဵၼ်ၸိူင်ႉၼၼ်မႃးၼႆ ပွင်ႇဝႃႈ ၼႂ်းၸၢဝ်းၶိူဝ်းလႄႈတင်း သိုၵ်း TNLA လႄႈ KIA ႁူမ်ႈပႃးတင်း PDF ၵေႃႈ တေၸၢင်ႈႁူမ်ႈမိုဝ်းၵၼ်သေ ၶဝ်ႈပၢင်တိုၵ်းၵႂႃႇထႅင်ႈၵမ်းၼိုင်ႈ။ ၼႂ်းၶၢဝ်းယၢမ်းၵိုတ်း ၼႂ်းၶၢဝ်းယၢမ်းဢၼ်ၵိုတ်းပၢင်တိုၵ်းၵၼ်ၼႆႉၼႆႉ တင်းသိုၵ်းမၢၼ်ႈလႄႈ TNLA ၼၼ်ႉၼႆႉ လႆႈငိၼ်းၶၢဝ်ႇဝႃႈ TNLA ၵေႃႈ ပွႆႇတူဝ်တႅၼ်း ၵႂႃႇငူပ်ႉငီႉ ၸုမ်းယိပ်းၵွင်ႈၵၢင်ႇဝႆႉ လၢႆၽၢႆႇ ၼင်ႇႁိုဝ်တေၸၢင်ႈမီးဢူၺ်းလီသေ ၶဝ်ႈပၢင်တိုၵ်းၵႂႃႇထႅင်ႈ။ ပေႃးဝႃႈၼႂ်းပၢင်တိုၵ်းၵမ်းၼႆႉသင် တၢင်းၽၢႆႇ ထတ်းသၢင်ၵၢၼ်မိူင်းၶွင်ၽၢႆႇၼႄၵၢင်ၸႂ်ၶႃႈၼေႃႈ ၽၢႆႇ CDM ၶဝ်တႄႉၵေႃႈ ၶဝ်လၢတ်ႈဝႃႈ ပေႃးဝႃႈ ၸုမ်းလႂ်သေဢမ်ႇဝႃႈ ပေႃးဢမ်ႇမီးဢူၺ်းလီတၢင်းၵၢၼ်သိုၵ်းသေ ၽွမ်ႉၵၼ်တိုၵ်းတႄႉ ၸုမ်းလႂ်ၵေႃႈ တိုၼ်းတေဢမ်ႇပေႉလႆႈသိုၵ်းမၢၼ်ႈ။ ၽၢႆႇထတ်းထွင်ၵၢၼ်မိူင်းၶဝ် ၽၢႆႇထတ်းသၢင်ၵၢၼ်မိူင်းၶဝ် ဢၼ်ပဵၼ်ၵူၼ်းၼႄၵၢင်ၸႂ်ၶႃႈၼေႃႈ ဢၼ်ပဵၼ်ၵူၼ်းမိူင်းတီႈၼႄၵၢင်ၸႂ်ၸိူဝ်းၼၼ်ႉတႄႉၵေႃႈ ၶဝ်မႃးထတ်းသၢင်ႁၼ်ဝႃႈ ၸိုင်မႃးၵေႃႈ တေႃႇႁႂ်ႈ TNLA ထွႆၵႂႃႇၵေႃႈယဝ်ႉ ပၢင်တိုၵ်းၼၼ်ႉ မၼ်းၵေႃႈတေၵိုတ်းၵႂႃႇၸူဝ်ႈၶၢဝ်း မိူဝ်ႈသိုၵ်းမၢၼ်ႈပႆႇမီးႁႅင်းၵူၺ်း။ သင်ၸိူဝ်ႉဝႃႈ သိုၵ်းမၢၼ်ႈၶိုၼ်းမီးႁႅင်းၶိုၼ်း သိုၵ်းမၢၼ်ႈၵေႃႈတေလိုပ်ႈလမ်း TNLA ထွႆဢွၵ်ႇထႅင်ႈယူႇၵူၺ်းၼင်ႇၵဝ်ႇ။ ဢၼ်ၼႆႉၵေႃႈ ၽၢႆႇထတ်းထွင်ၵၢၼ်မိူင်းၶဝ် ထတ်းႁၼ်ဝႆႉၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ပေႃးဝႃႈၶဝ်မႃးတူၺ်းတီႈၼႆႈၼႆ TNLA ၼႆႉ ပွၵ်ႈၵမ်းၼႆႉၼႆႉ ဢိုၼ်ဢမ်ႇလႆႈ ၶၢႆႉဢမ်ႇဢွၵ်ႇ။ ႁဵတ်းႁိုဝ်လႄႈဝႃႈၼၼ်လႃႇၼႆ မိူင်းၶႄႇၼႆႉ မိပ်ႇႁႅင်းၼႃႇလႃႈ။ ၵမ်းၼႆႉ တီႈမိူင်းၶႄႇမိပ်ႇမႃးၼၼ်ႉ မိူင်းၶႄႇၼႆႉ ဢမ်ႇလႆႈမိပ်ႇႁႂ်ႈ TNLA ထွႆ ၵူၺ်းၵႃႈ မိပ်ႇႁႂ်ႈ TNLA ၵိုတ်းပၢင်တိုၵ်းၵူၺ်းၼႆ ၽၢႆႇၽူႈၶၢၼ်ပၢၵ်ႇၶွင် TNLA ၶဝ် ဢွၵ်ႇမႃးပိုၼ်ၽၢဝ်ႇၶႃႈၼေႃႈ။ ဢၼ်တီႈမိူင်းၶႄႇႁွင်ႉၵႂႃႇဢုပ်ႇၼၼ်ႉ ဢမ်ႇၸႂ်ႈဝႃႈႁႂ်ႈထွႆ ၵူၺ်းၵႃႈ ႁႂ်ႈၵိုတ်းပၢင်တိုၵ်း တေႃႇသိုၵ်းမၢၼ်ႈသေ ၼင်ႇႁိုဝ်ၵၢၼ်ၵႃႉၵၢၼ်ၶၢႆတေၵႂႃႇလႆႈ။ ဢၼ်ၼႆႉၵေႃႈ ၽၢႆႇတၢင်းမိူင်းၶႄႇၶဝ် တုၵ်းယွၼ်းမွၵ်ႈၵႃႈၼၼ်ႉၵူၺ်းၼႆ TNLA ၶဝ်ဢဝ်ၼႆႉ တုမ်ႉတွပ်ႇတေႃႇသိုၵ်းမၢၼ်ႈၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ၶိုၼ်ႈယူႇတီႈသိုၵ်းမၢၼ်ႈဝႃႈ ပေႃးဝႃႈ TNLA ၼႆႉ တေၸႂ်ႉလွၵ်းလဵၼ်ႈၵၢၼ်မိူင်းၵၢၼ်သိုၵ်းၸိူင်ႉၼႆ ပွင်ႇဝႃႈ သိုၵ်းမၢၼ်ႈၼၼ်ႉ တေၸႂ်ႉၶိူင်ႈမိၼ်တိုၵ်းတေႃႇ TNLA ထႅင်ႈၵမ်းၼိုင်ႈသေလႄႈ ႁဵတ်းႁႂ်ႈ ထိုဝ်ၶေႃးၵႆႇပၼ်ႁႂ်ႈလိင်းတူၺ်း။ သိုၵ်းမၢၼ်ႈတႄႉ မၼ်းၶႂ်ႈႁဵတ်းၸိူင်ႉၼႆ။ ၸိူင်ႉမႃးၵေႃႈယဝ်ႉ ဝႃႈမၼ်းဢဝ် ပေႃးဝႃႈမၼ်းမီး TNLA ၼႆ ၸုမ်းတေမႃးၼုၼ်လင်ႁႅင်း PDF ၼၼ်ႉ မၼ်းတေပဵၼ် KIA ၼႄႈၼွၼ်းၼေႃႈ။ ပေႃးပဵၼ် KIA ၼႆ မၼ်းတေႁႅင်းယႂ်ႇလိူဝ် TNLA ထႅင်ႈၼႃႇ။ ဢၼ်ၼၼ်ႉၵေႃႈ တေႁဵတ်းႁႂ်ႈ ၼၼ်ႉၵေႃႈ TNLA ၼႆႉ ပေႃးထွႆဢွၵ်ႇမႃးၼႆ မၼ်းတေဢမ်ႇလႆႈသင်သေမဵဝ်းသေဢမ်ႇၵႃးၼႆ ၼိုင်ႈ လႆႈတင်း KIA တင်းမၼ်းၵေႃႈ ပွင်ႇဝႃႈပုတ်းၶၢတ်ႇၵၼ်၊ ႁူမ်ႈတင်း PDF တင်း TNLA ၵေႃႈ တေပုတ်းၶၢတ်ႇၵၼ်။ ၵမ်းၼႆႉ TNLA ဝၼ်းတၢင်းၼႃႈ ၼႂ်းၵၢၼ်တူင်ႉၼိုင် ၵၢၼ်သိုၵ်းၵၢၼ်မိူင်းၼၼ်ႉ တေဢမ်ႇမီးၽႂ်ယုမ်ႇယမ်ၼိူဝ်မၼ်း။ ဢၼ်ၼၼ်ႉၵေႃႈ သုမ်းဝႆႉယဝ်ႉ။ ၵမ်းၼႆႉ လိူဝ်သေသုမ်းၼႃႈတီႈၼႆႉ သုမ်းလွင်ႈယုမ်ႇယမ်။ ပေႃးသုမ်းလွင်ႈယုမ်ႇယမ်မႃးၼႆ သင်ၸိူဝ်ႉဝႃႈ ဝၼ်းတၢင်းၼႃႈ သိုၵ်းမၢၼ်ႈၼႆႉ ဢၼ်ၵႂၢတ်ႇလၢင်ႉ TNLA ထႅင်ႈၼႆ TNLA ၵေႃႈ တေဢမ်ႇမီးဢူၺ်းလီ ၼႂ်းၵၢၼ်တေႃႇသူႈ။ ၵမ်းလိုၼ်းသုတ်းမႃး TNLA ၵေႃႈ တေလႆႈယွမ်းသုမ်းၵႂႃႇ။ ဢၼ်ၼႆႉၵေႃႈ တေၸၢင်ႈပဵၼ်လႆႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆၼႆ TNLA ၼႆႉ ဢိုၼ်ၵေႃႈဢမ်ႇလႆႈ ၶၢႆႉၵေႃႈဢမ်ႇဢွၵ်ႇ ထွႆၵေႃႈဢမ်ႇၸၢင်ႈ ၵႂၢင်ၼႃႈၵေႃႈဢမ်ႇလႆႈၼႆ ၵေႃႈလႆႈၶမ်ဝႆႉယူႇၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈၼႆႉ တေၶိုင်လၢႆလၢႆၶႃႈၼေႃႈ။ ဢၼ်ၼႆႉ မိူဝ်ႈၶဝ်တူၵ်းလူင်း ဢၼ်ၼႆႉၵေႃႈ တေဢၢၼ်းထွႆပၼ် ဝဵင်းမိူင်းၵုတ်ႈ ဝဵင်းမိူင်းမိတ်ႈ ၽၢႆႇၼႂ်းဝၼ်းထီႉ 20 ၼႆႉၼၼ်ႉၶႃႈၼေႃႈ။ မိူဝ်ႈလဵဝ် ၼႂ်းဝၼ်းထီႉ 20 ၵေႃႈ တေထိုင်မႃး တူၵ်းမႃးထိုင်ဝၼ်းထီႉ 19 ယဝ်ႉ ၵေႃႈ TNLA ၼႆႉ ပႆႇလႆႈငိၼ်းဝႃႈ TNLA ၼႆႉ ထွႆဢွၵ်ႇၶႃႈၼေႃႈ။ ပႆႇလႆႈငိၼ်းဝႃႈ TNLA ၼႆႉ ထွႆဢွၵ်ႇတႄႉတႄႉ။ မၼ်းၸင်ႇဝႃႈ တိုၵ်ႉၶဵင်ႇၵၼ်ဝႆႉယူႇၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈ တေၶိုင်လၢႆလၢႆ ဢၼ်ၼၼ်ႉၵေႃႈ သိုၵ်းမၢၼ်ႈၼႆႉ တေသိုပ်ႇၶဝ်ႈပၢင်တိုၵ်းၵႂႃႇႁႃႉ။ ပေႃးၶဝ်ႈပၢင်တိုၵ်းတေႃႇ TNLA ၵေႃႈ ထႅင်ႈၵေႃႉၼႆႉၼေႃႈ သိုၵ်းမၢၼ်ႈၼႆႉ တေလႆႈၸႂ်ႉၶိူင်ႈမိၼ်ပဵၼ်ယႂ်ႇၼၼ်ႉၼႃႇၼေႃႈ။ တေလႆႈၵႂႃႇတိုၵ်းတီႈဢၼ် မိူၼ်ၸိူင်ႉၼင်ႇ မိူဝ်ႈလဵဝ်တႄႉ မိူင်းၵုတ်ႈ မိူင်းမိတ်ႈၵေႃႈ တိုၵ်ႉမီး TNLA ယဝ်ႉၵေႃႈ မိူၼ်ၸိူင်ႉၼင်ႇ ၼမ်ႉတူႈဝႃႈ ၼမ်ႉၶမ်းဝႃႈ ၸိူင်ႉၼႆၶႃႈၼေႃႈ။ ၼမ်ႉၶမ်းၼႆႉ မၼ်းတေပဵၼ်ၵႂႃႇယိုဝ်း ယွၼ်ႉပိူဝ်ႈမၼ်းၸမ်ဝႆႉမိူင်းၶႄႇၼေႃႈ။ ယဝ်ႉၵေႃႈ မီးၶေႃႈတူၵ်းလူင်းၵၼ်ဝႆႉ တီႈမိူင်းၶႄႇမႃးပဵၼ်သၢၵ်ႈသေႇလၵ်းထၢၼ်မၼ်း မိူင်းၶႄႇသမ်ႉၶဝ်ႈမႃးၵဵဝ်ႇၶွင်ႈၸွမ်းၼႆ တီႈၼမ်ႉၶမ်းတႄႉ သိုၵ်းမၢၼ်ႈတေပႆႇၸၢင်ႈဢဝ်ၶိူင်ႈမိၼ်ၵႂႃႇပွႆႇ။ ၵူၺ်းၵႃႈ ၼမ်ႉသၼ်ႇ ဝၢၼ်ႈတူင်ႈ မိူင်းလူင် မိူၼ်ၸိူင်ႉၼင်ႇ ၼမ်ႉတူႈ မိူင်းၵုတ်ႈ မိူင်းမိတ်ႈ ၸိူဝ်းၼႆႉတႄႉၵေႃႈ ၸၢင်ႈပဵၼ်ၵႂႃႇလႆႈသုင်ၶႃႈၼေႃႈ။ သင်ၸိူဝ်ႉဝႃႈ TNLA ၼႆႉ ဢမ်ႇထွႆၶႃႈၼႃႇ။ ပေႃး TNLA ဢမ်ႇထွႆၵေႃႈ တေလႆႈပဵၼ်ၵႂႃႇသုင်ဝႆႉ။ ပေႃး TNLA ထွႆ သိုၵ်းမၢၼ်ႈၵေႃႈ ဢမ်ႇဢဝ်လႆႈယူႇလီ မိူင်းမိတ်ႈ မိူင်းၵုတ်ႈၼႆႉ။ ပေႃးဝႃႈ KIA ၶဝ်ၵေႃႈ သမ်ႉဝႃႈတေၶဝ်ႈၸွႆႈၶႃႈၼႃႇ။ KIA မၢၼ်ႈၼႆႉ တေၶိုင်လၢႆလၢႆ ၼၼ်ႉၵေႃႈ တေယွမ်းႁႂ်ႈ TNLA ၵေႃႈယူႇ ၵူၺ်းၵႃႈ ယႃႇပေႁႂ်ႈ TNLA ၼၼ်ႉ ႁူမ်ႈမိုဝ်းၵၼ်တင်း PDF ဢၼ်ၼၼ်ႉၵေႃႈ ၸၢင်ႈပဵၼ်လႆႈၼႃႇ။ ပေႃးဝႃႈႁဵတ်းၸိူင်ႉၼၼ်ၼႆ PDF ၶဝ်ၵေႃႈလီ ၶၢင် KIA ၶဝ်ၵေႃႈလီ ၸၢင်ႈၶဝ်ႈမႃးတိုၵ်း TNLA ၼႃႇ ၸၢင်ႈၶိုၼ်းတိုၵ်းၶိုၼ်း TNLA ယွၼ်ႉပိူဝ်ႈၼႆ ပေႃးဝႃႈမီးၶေႃႈတူၵ်းလူင်းဝႃႈ ၶဝ်တေထွႆ ၵမ်းလိုၼ်းမႃး ၶဝ်ဢမ်ႇထွႆၼႆ မၼ်းပွင်ႇဝႃႈ ၶဝ်ႁူမ်ႈမၢၼ်ႈယဝ်ႉ။ PDF ၶဝ်ၵေႃႈ တေဢမ်ႇဝႆႉၸႂ် TNLA သေ ၸၢင်ႈတိုၵ်း သင်ဝႃႈသိုၵ်းမၢၼ်ႈတိုၵ်းၶႃႈၼေႃႈ။ သင်ၸိူဝ်ႉဝႃႈ သိုၵ်းမၢၼ်ႈတိုၵ်းတႄႉၵေႃႈ ပွင်ႇဝႃႈ သိုၵ်း TNLA ၶဝ် KIA ၶဝ် ႁူမ်ႈပႃးတင်း PDF ၶဝ် ၸိူဝ်းၼႆႉၵေႃႈ ပွင်ႇဝႃႈ ၶိုၼ်းႁူမ်ႈမိုဝ်းၵၼ်ၼႆ တိုၵ်းသိုၵ်းမၢၼ်ႈ ထႅင်ႈၵမ်းၼိုင်ႈၼၼ်ႉၶႃႈၼေႃႈ။ သင်ၸိူဝ်ႉဝႃႈ TNLA ဢမ်ႇတိုၵ်းၶႃႈၼႃႇ ပေႃး TNLA ဢမ်ႇတိုၵ်းသေ သမ်ႉယူႇလႆႈၼႆ မၼ်းပွင်ႇဝႃႈ TNLA လႄႈ သိုၵ်းမၢၼ်ႈၼႆႉ ႁူမ်ႈၵၼ် ၸိူင်ႉၼႆ မၼ်းငဝ်းလၢႆးမၼ်းၵေႃႈ လႆႈဝႃႈ ပဵၼ်ငဝ်းလၢႆးတီႈဢၼ် TNLA ၶဝ် ၵႂႃႇတၢင်းၼႃႈၵေႃႈယၢပ်ႇ ထွႆတၢင်းလင်ၵေႃႈဢမ်ႇၸၢင်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းတေၸိူင်ႉႁိုဝ် ဢၼ်ၼႆႉ ႁဝ်းၶႃႈတေလႆႈတူၺ်းဝႃႈ သိုၵ်းမၢၼ်ႈတေၽႅၼ်ၵၢၼ်တေႃႇၸၢဝ်းၶိူဝ်းၸိူင်ႉႁိုဝ် ပဝ်ႉမၢႆလိုၵ်ႉလိုၵ်ႉတႄႉ သိုၵ်းမၢၼ်ႈတႄႉ မိူဝ်ႈလဵဝ်ၼႆႉ မၼ်းၶႂ်ႈဢဝ်ႁႅင်းသိုၵ်းၸၢဝ်းၶိူဝ်းၼင်ႇၵၼ်မၢင်ၵၼ်။ မၼ်းၶႂ်ႈဢဝ် TNLA တင်း KIA ၶဝ် တင်း PDF ၶဝ်ၼႆႉ ၶိုၼ်းမၢင်ၵၼ်ၶိုၼ်းၼႃႇ။ ၼႂ်းပဝ်ႉမၢႆၶွင်သိုၵ်းမၢၼ်ႈၼႆႉ မၼ်းၶႂ်ႈၸိူင်ႉၼၼ်ယူႇ။ ၵူၺ်းၵႃႈ ၼင်ႇႁိုဝ်မၼ်းတေႁဵတ်းၸိူင်ႉၼၼ်လႆႈၼၼ်ႉ မၼ်းတေလႆႈပွႆႇ TNLA ယူႇမိူင်းၵုတ်ႈမိူင်းမိတ်ႈ ၼင်ႇႁိုဝ်ပေႃးတေၶဝ်ႈၸႂ်ၽိတ်းၵၼ်။ ၵမ်းၼႆႉ ပေႃးႁဵတ်းၸိူင်ႉၼၼ် ပေႃးယူႇဝႆႉ TNLA သမ်ႉ ၼိုင်ႈယူႇၼိုင်ႈမီးႁႅင်းၵႂႃႇထႅင်ႈၼႆ မိူၼ်ၸိူင်ႉၼင်ႇသိုၵ်းမၢၼ်ႈၵေႃႈ သမ်ႉတေဢမ်ႇလႆႈသင်ၶႃႈၼေႃႈ။ တင်း TNLA ၵေႃႈ ၼိုင်ႈ ဢမ်ႇလႆႈတိုၵ်းတေႃႇသိုၵ်းမၢၼ်ႈသေ သမ်ႉလႆႈယူႇမိူင်းၵုတ်ႈမိူင်းမိတ်ႈယူႇ။ ၵမ်းၼႆႉ တင်း TNLA တင်း PDF ၶဝ် KIA ၶဝ် သမ်ႉဢုပ်ႇၵၼ်လႆႈ ပေႃးၼႆတႄႉၵေႃႈ မၢၼ်ႈၵေႃႈ သမ်ႉတေမႆႈၸႂ်လွင်ႈၼႆႉၶႃႈၼေႃႈ။ မၢၼ်ႈၼႆႉ မၼ်းပဝ်ႉမၢႆသုင်သုတ်းၶွင်မၼ်းတႄႉ မၼ်းၶႂ်ႈဢဝ်ၸၢဝ်းၶိူဝ်းၼင်ႇၵၼ် လေႃႇႁူဝ်ၵၼ်ၵူၺ်း။ သင်ၸိူဝ်ႉဝႃႈ မၼ်းႁဵတ်းပဵၼ်လႆႈၶႃႈၼေႃႈ။ ပေႃးဝႃႈ ၸၢဝ်းၶိူဝ်းၶဝ်ၼႆႉ ပဵၼ်ႁိုဝ်မႃးၵေႃႈယဝ်ႉ ႁဝ်းဢုပ်ႇၵၼ်ႁႂ်ႈလႆႈ လႄႈဢမ်ႇတိုၵ်းၵၼ် တေႃႇႁႂ်ႈၽႂ်ႁၼ်ၽိတ်းၸိူင်ႉၵေႃႈယဝ်ႉ ႁဝ်းယႃႇပေတိုၵ်းၵၼ်ၼႆတႄႉၵေႃႈ ဢၼ်ၼၼ်ႉၵေႃႈ တေပဵၼ်ထွင်ႇငဝ်းလၢႆးလီ တွၼ်ႈတႃႇၸၢဝ်းၶိူဝ်းၶဝ်ၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ သိုၵ်းမၢၼ်ႈၼႆႉ မိူဝ်ႈလဵဝ်ၼႆႉ သိုၵ်းမၢၼ်ႈၼႆႉ ႁႅင်းမၼ်း တႃႇတေမၢင်ႉသိုၵ်းၸၢဝ်းၶိူဝ်းၼႆႉ မၼ်းမီးတၢင်းလဵဝ်ၵူၺ်း မီးၶိူင်ႈမိၼ်။ ၵမ်းၼႆႉ ၸွမ်းလိၼ်ၼႆႉ သင်ၸိူဝ်ႉဝႃႈ မီးၶႄႇၶဝ်ႈမႃးယုင်ႈၸွမ်းၼႆ သိုၵ်းၸွမ်းလိၼ်ၼႆႉ သိုၵ်းမၢၼ်ႈၼႆႉ ဢမ်ႇပေႉလႆႈၸၢဝ်းၶိူဝ်းဢဝ် ၼႂ်းမိူင်းတႆးၼႆႉၶႃႈၼႃႇ။ ဢမ်ႇပေႉလႆႈၶိုၼ်းၸၢဝ်းၶိူဝ်း။ ယွၼ်ႉပိူဝ်ႈဝႃႈ မိူင်းၶႄႇၼႆႉ မီးၽႅင်းႁႄ မၼ်းၸိူင်ႉၵဝ်ႈၵၢင်ႉၵေႃႈ ယႃႇပေမႃးယုင်ႈ ယၶႅင်ႇၵေႃႈ ယႃႇပေမႃးယုင်ႈ။ ၵမ်းၼႆႉ TNLA ၵေႃႈ ႁႂ်ႈၵိုတ်းၼႆ မိူၼ်ၸိူင်ႉၼင်ႇ ပႃႇတီႇမႂ်ႇသုင်ၸိုင်ႈတႆးၶဝ်ၵေႃႈ သမ်ႉယူႇႁႂ်ႈၼၼ်ႉ။ ပႃႇတီႇမႂ်ႇသုင်ၸိုင်ႈတႆးတႄႉ ႁဝ်းၶဝ်ႈၸႂ်ဝႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ပေႃးဝႃႈဢမ်ႇမီးသိုၵ်းမၢၼ်ႈၵေႃႈ ပွင်ႇဝႃႈ မိူင်းတႆးၼႆႉ တေတူၵ်းၵႂႃႇယူႇၼႂ်းမိုဝ်းတၢင်ႇၸၢဝ်းၶိူဝ်းသေ ၶဝ်တေယူႇၽၢႆႇတႂ်ႈမိူင်းၶႄႇၵႂႃႇ။ ဢၼ်ၼၼ်ႉၵေႃႈ ၸင်ႇဝႃႈ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ၵႃႈလႆႈၸႂ်ယႂ်ႇမၢၼ်ႈၼႂ်းၶၢဝ်းယၢမ်းမိူဝ်ႈလဵဝ်ၼႃႇ၊ ၵႃႈလႆႈၸႂ်ယႂ်ႇမၢၼ်ႈယူႇဝႆႉၵူၺ်း။ ပေႃးဝႃႈသိုၵ်းမၢၼ်ႈယူႇလႆႈၵေႃႈ ပႃႇတီႇမႂ်ႇသုင်ၸိုင်ႈတႆးယူႇလႆႈ၊ ပေႃးဝႃႈ ပႃႇတီႇမႂ်ႇသုင်ၸိုင်ႈတႆးယူႇလႆႈၵေႃႈ သိုၵ်းမၢၼ်ႈယူႇလႆႈၼႆ မၼ်းပဵၼ်ဢၼ်ပိုင်ႈဢိင်ၵၼ်ဝႆႉယူႇၼႃႇ။ မၼ်းၸင်ႇဝႃႈ သိုၵ်းမၢၼ်ႈၼႆႉ ပဵၼ်မႆႉၸပ်းၽၢၵ်ႇၶႃႈၼေႃႈ ၶွင်သဵဝ်ႈၶိုၼ်းၸိုင်ႈတႆး၊ ဢဝ်ပႃႇတီႇမႂ်ႇသုင်ၸိုင်ႈတႆးၼႆႉ ပဵၼ်တူၼ်ႈမႆႉလမ်းယႂ်ႇဝႆႉ။ ၵူၺ်းၵႃႈ တႃႇသိုၵ်းမၢၼ်ႈတေလႆႈမႃးပိုင်ႈဢႃႇသႆႇမၼ်းၼႃႇ၊ တႃႇတေမႃးပိုင်ႈဢိင်မၼ်းသေ ယူႇၵႂႃႇၼၼ်ႉၼႆႉ ၵႃႈတေလႆႈႁဵတ်းပဵၼ်မႆႉၸပ်းၽၢၵ်ႇၼႃႇ၊ ႁႃၵိၼ်ယိူဝ်ႇဢႃႁၢၼ် ၸွမ်းတူၼ်ႈမႆႉလမ်းယႂ်ႇ ဢၼ်ပဵၼ် ဢၼ်ၼႆႉ ႁဝ်းၶႃႈယုၵ်ႉၼိဝ်ႉတႅၵ်ႈမၼ်းၼႃႇ၊ သင်ပဵၼ်ပႃႇတီႇမႂ်ႇသုင်ၸိုင်ႈတႆးၶႃႈၼႃႇ။ ပေႃးဝႃႈ ပႃႇတီႇမႂ်ႇသုင်ၸိုင်ႈတႆးလႄႈ သိုၵ်းမၢၼ်ႈၼႆႉ ၸိုင်မၼ်းၵေႃႈယဝ်ႉ ၶဝ်တိုၵ်ႉတိုၵ်းၵၼ်ၼေႃႈ ၼႃႇ။ ပေႃးဝႃႈ သိုၵ်းမၢၼ်ႈၼႆႉ တိုၵ်ႉလူဝ်ႇလႆႈတိုၵ်းတၢင်ႇၶႃႈ တၢင်ႇၸၢဝ်းၶိူဝ်းယူႇ သိုၵ်းမၢၼ်ႈတေဢမ်ႇတိုၵ်း။ တႆးႁဝ်းတႄႉ ၵမ်ႈၼမ်ၼမ်ၵေႃႈ တေဝူၼ်ႉဝႃႈ ပေႃးမီးပႃႇတီႇမႂ်ႇသုင်ၸိုင်ႈတႆး ပေႃးဝႃႈ သိုၵ်းမၢၼ်ႈၼႆႉ ၶိုၼ်းသိမ်းလႆႈၼႃႈတီႈၸိူဝ်းၼႆႉၵေႃႈ ပွင်ႇဝႃႈ ပႃႇတီႇမႂ်ႇသုင်ၸိုင်ႈတႆး ၶိုၼ်းယူႇလႆႈ။ ပေႃးပႃႇတီႇမႂ်ႇသုင်ၸိုင်ႈတႆး ယူႇလႆႈၵေႃႈ သိုၵ်းမၢၼ်ႈၸိူဝ်းၼႆႉ တေၶိုၼ်းယူႇလႆႈ။ မၼ်းပွင်ႇဝႃႈ တေႁဵတ်းႁႂ်ႈသိုၵ်းတႆး ပႃႇတီႇမႂ်ႇသုင်ၸိုင်ႈတႆးလႄႈ သိုၵ်းမၢၼ်ႈၼၼ်ႉ ဢမ်ႇႁူမ်ႈမိုဝ်းၵၼ်သေတႃႉ ၵူၺ်းၵႃႈ ငဝ်းလၢႆးမၼ်းၼၼ်ႉ မၼ်းမီးၽႂ်မႃးႁူမ်ႈၵၼ်ၼႃႇ။ ႁူမ်ႈၵၼ်ၼႆႉ ဢမ်ႇၸႂ်ႈဝႃႈ ႁူမ်ႈၵၼ်တိုၵ်းၶႃႈၼႃႇ။ ႁူမ်ႈၵၼ် မိူၼ်ၸိူင်ႉၼင်ႇ ပေႃးတေပႃႇတီႇမႂ်ႇသုင်ၸိုင်ႈတႆး ယူႇလႆႈ ႁဝ်းဝႃႈ ယုၵ်ႉတူဝ်တႅၵ်ႈ မိူၼ်ၸိူင်ႉၼင်ႇ ဝဵင်းမိူင်းယႆၼေႃႈ။ သင်ဝႃႈ ပႃႇတီႇမႂ်ႇသုင်ၸိုင်ႈတႆး ဢမ်ႇယူႇဝႆႉ သိုၵ်းၵူဝ်းၵၢင်ႉၶဝ် PDF ၶဝ် TNLA ၶဝ်ၵေႃႈ တေၵႂႃႇယိုတ်းဢႃႉ၊ တေတူၵ်းယူႇၽၢႆႇတႂ်ႈၵူဝ်းၵၢင်ႉၶဝ် KIA ၶဝ် တေတူၵ်းယူႇၽၢႆႇတႂ်ႈ PDF ၶဝ် TNLA ၶဝ် ၸိူဝ်းၼႆႉၵေႃႈ ပဵၼ်ၵႂႃႇလႆႈၼႃႇ။ ၵူၺ်းၵႃႈ မၼ်းမီးသိုၵ်းပႃႇတီႇမႂ်ႇသုင်ၸိုင်ႈတႆး ယူႇဝႆႉလႄႈ သိုၵ်းမၢၼ်ႈၵေႃႈ လႆႈတင်ႈငဝ်ႈငုၼ်းဝႆႉ တီႈမိူင်းယႆ ၸူဝ်ႈၶၢဝ်းၶႃႈၼေႃႈ၊ ၵွၼ်ႇတီႈတေလႆႈၶိုၼ်းဝဵင်းလႃႈသဵဝ်ႈၼၼ်ႉၶႃႈၼႃႇ။ ၵမ်းၼႆႉ ပေႃးဝႃႈ သိုၵ်းဝႃႉယူႇလႆႈ သိုၵ်းမၢၼ်ႈယူႇလႆႈ ယုၵ်ႉတူဝ်တႅၵ်ႈမၼ်းၵေႃႈ မိူၼ်ၸိူင်ႉၼင်ႇ တၢင်ႉယၢၼ်းၼႃႇ။ တၢင်ႉယၢၼ်းၼႆႉ သင်ၸိူဝ်ႉဝႃႈ သိုၵ်းဝႃႉဢမ်ႇမႃးယိုတ်းၵေႃႈ မၼ်းတေတူၵ်းယူႇၽၢႆႇတႂ်ႈၵမ်မိုဝ်းၶွင် TNLA ၶဝ်ၵႂႃႇယဝ်ႉၼေႃႈ။ ယွၼ်ႉပိူဝ်ႈ TNLA ၶဝ်တင်း ၵူဝ်းၵၢင်ႉၶဝ်ၼႆႉ လၢႆလၢႆၽၢႆႇၼႆႉ ၶဝ်ၵေႃႈမီးပဝ်ႉမၢႆယိူင်းဢၢၼ်း တႃႇတေသိမ်းပႃးတၢင်ႉယၢၼ်းယူႇယဝ်ႉ။ ၵူၺ်းၵႃႈ တီႈတၢင်ႉယၢၼ်းၼႆႉ မၼ်းသိုၵ်းဝႃႉၵေႃႈ ၸင်ႇလႆႈႁႅၼ်းသိုၵ်းၶဝ်ႈမႃးၼႃႇ၊ ႁႅၼ်းသိုၵ်းၶိုၼ်ႈမႃး တႃႇတေဢဝ် ႁႅၼ်းသိုၵ်းၶိုၼ်ႈမႃး တႃႇတေဢဝ်တီႈယူႇဝႆႉၼႃႇ။ ၵမ်းၼႆႉ ပေႃးဝႃႈသိုၵ်းဝႃႉယူႇလႆႈၼႆ သိုၵ်းမၢၼ်ႈၵေႃႈယူႇလႆႈၶႃႈ ဝဵင်းတၢင်ႉယၢၼ်း။ သင်ၸိူဝ်ႉဝႃႈ သိုၵ်းဝႃႉဢမ်ႇယူႇလႆႈ သိုၵ်းမၢၼ်ႈၵေႃႈတေဢမ်ႇယူႇလႆႈ၊ လုၵ်ႈလၢင်းၼၢင်းမေးသိုၵ်းမၢၼ်ႈၵေႃႈတေဢမ်ႇယူႇလႆႈ၊ တူဝ်ၶွင်သိုၵ်းမၢၼ်ႈၵေႃႈတေယူႇဢမ်ႇလႆႈ။ ၸင်ႇလႆႈဝႃႈ မၢၼ်ႈၵေႃႈၸင်ႇလႆႈယွမ်းပွႆႇဝႃႉ ၶိုၼ်ႈမႃးဢဝ်တီႈတၢင်ႉယၢၼ်း။ ဢၼ်ၼၼ်ႉ ၶႃႈယုၵ်ႉၼႄတႅၵ်ႈမၼ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တၢင်းၼႃႈၼႆႉ တႃႇသိုၵ်းမၢၼ်ႈတေၶိုၼ်းယူႇၵႂႃႇလႆႈၶိုၼ်းၼၼ်ႉၼႆ ပေႃးဝႃႈ သိုၵ်းပႃႇတီႇမႂ်ႇသုင်ၸိုင်ႈတႆးၼႆ သိုၵ်းတၢင်ႇၸၢဝ်းၶိူဝ်းၵေႃႈ တေဢမ်ႇၸၢင်ႈၵႂႃႇယိုဝ်းမၼ်း။ ၼိုင်ႈၼႆႉ သင်ဝႃႈသိုၵ်းၶၢင်မႃးယိုဝ်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ ဢမ်ႇၸၢင်ႈယိုဝ်း။ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈသိုၵ်းၶၢင်ၼႆႉ လုၵ်ႉမိူင်းၶၢင်မႃး သမ်ႉတေမႃးယိုဝ်းသိုၵ်းတႆးၼႂ်းမိူင်းတႆးၼႆႉ သိုၵ်းၶၢင်ၼႆႉ တေယူႇၽၢႆႇၽိတ်းဝႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သိုၵ်းတႆးတေလႆႈႁပ်ႉမိုဝ်းတိုၵ်းသိုၵ်းၶၢင်တဵမ်တီႈ။ ၸင်ႇဝႃႈ သိုၵ်းၶၢင်ၵေႃႈ ဢမ်ႇၸၢင်ႈတိုၵ်းသိုၵ်းတႆး၊ သိုၵ်းတႆးၵေႃႈ သူမႃးၵေႃႈမႃးလႄႈ ႁဝ်းပဵၼ်ၸၢဝ်းၶိူဝ်းၼင်ႇၵၼ်၊ သူမႃးၵေႃႈ ဢမ်ႇပဵၼ်သင် ပွင်ႇလႅင်းၵၼ်ယူႇၵႂႃႇ။ သိုၵ်းၶၢင်ၵေႃႈမႃးယူႇလႆႈ၊ ပႃႇတီႇမႂ်ႇသုင်ၸိုင်ႈတႆးၵေႃႈယူႇလႆႈ။ တႄႇဝႃႈ ၵမ်းၼႆႉ ပေႃးဝႃႈ ပႃႇတီႇမႂ်ႇသုင်ၸိုင်ႈတႆး ယူႇဢမ်ႇလႆႈၼႆ ၼႄႈၼွၼ်းၼေႃႈ၊ သိုၵ်းမၢၼ်ႈၵေႃႈ တေယူႇဢမ်ႇလႆႈ၊ ပိူၼ်ႈတေၽဵဝ်ႈပႃးလုၵ်ႈပႃးမေးမၼ်းၼေႃႈ။ ၼႃႇ ၸင်ႇလႆႈဝႃႈ ၵႃႈလႆႈပွႆႇ ပႃႇတီႇမႂ်ႇသုင်ၸိုင်ႈတႆး ယူႇၶိုၼ်း။ ၵမ်းၼႆႉ ၼႂ်းမိူင်းတႆးၶႃႈ ပွတ်းႁွင်ႇ ဢမ်ႇဝႃႈၼႂ်းၼႃႈတီႈၵူဝ်းၵၢင်ႉၵုမ်းၵမ်ၵေႃႈလီ၊ ဢမ်ႇဝႃႈၼႂ်းၼႃႈတီႈ TNLA ၶဝ်ၵုမ်းၵမ်ၵေႃႈလီၼႆ ပေႃးဝႃႈဢမ်ႇမီးသိုၵ်းမၢၼ်ႈဢဝ်ၶိုၼ်းလႆႈၼႆ သိုၵ်းတႆးၵေႃႈ တိုၼ်းယူႇဢမ်ႇလႆႈၼႃႇ၊ သိုၵ်းတႆးၵေႃႈ တိုၼ်းယူႇဢမ်ႇလႆႈ။ ယူႇလႆႈၵေႃႈ ယူႇလႆႈ မိူဝ်ႈၸူဝ်ႈၵႃႈႁႅင်းၶဝ်ၸိူဝ်းၼၼ်ႉပႆႇယႂ်ႇ၊ ပေႃးႁႅင်းၶဝ်ၸိူဝ်းၼၼ်ႉယႂ်ႇ ၶဝ်ၵေႃႈတိုၼ်းတေလိုပ်ႈပႃးသိုၵ်းတႆးယူႇဝႆႉ။ ႁဝ်းယူႇၵူႈတႅၵ်ႈမၼ်း မိူၼ်ၸိူင်ႉၼင်ႇ ၼမ်ႉၶမ်း TNLA ၶဝ် ႁေႃႈပႃႇတီႇမႂ်ႇသုင်ၸိုင်ႈတႆး ၶိုၼ်ႈလူတ်ႉၶိုၼ်ႈၵႃး မိူၼ်မူမိူၼ်မႃၼႃႇ ဢဝ်မႃးထွၵ်ႇပႅတ်ႈ တၢင်းၼွၵ်ႈဝဵင်း။ ဢၼ်ၼႆႉ မၼ်းပွင်ႇဝႃႈ ပေႃး ပေႃးမီး TNLA ၶဝ်ၵေႃႈ ပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ ယူႇဢမ်ႇလႆႈ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈ TNLA ၶဝ်ၼၼ်ႉ ၶဝ်ဝႃႈၸိူင်ႉႁိုဝ်လႃႇၼႆ ပေႃးမီး SSPP ၵေႃႈ မီးသိုၵ်းမၢၼ်ႈၼႆဝႃႇ။ ပေႃးသိုၵ်း SSPP ယင်းတိုၵ်ႉယူႇယူႇၼႆ သိုၵ်းမၢၼ်ႈၵေႃႈ တိုၼ်းတေထူဝ်းႁႅင်းသိုၵ်းမႃးၸမ်ႁဝ်းလႆႈတိၵ်းတိၵ်း ၸင်ႇဝႃႈ လူဝ်ႇလိုပ်ႈပႅတ်ႈ SSPP။ ဢၼ်ၼႆႉပဵၼ်ၼႅဝ်းတၢင်းပၢႆးဝူၼ်ႉၶွင် TNLA ၶဝ်။ ၵမ်းၼႆႉ ၵူဝ်းၵၢင်ႉ လူမ်ႉလႆႈဝူၼ်ႉၸိူင်ႉၼၼ်ႁႃႉၼႆ ၵူဝ်းၵၢင်ႉၵေႃႈ ဝူၼ်ႉၸိူင်ႉၼၼ်ၶႃႈ။ ၼႂ်းၼႃႈတီႈၵူဝ်းၵၢင်ႉယူႇၼၼ်ႉ ယႃႇပေႁႂ်ႈပႃႇတီႇမႂ်ႇသုင်ၸိုင်ႈတႆး SSPP SSA ၶဝ်ယူႇ။ ပေႃးဝႃႈ SSPP SSA ၶဝ်ယူႇၼႆ ၶဝ်တေပဵၼ်သၢႆၶၢဝ်ႇသၢႆလပ်ႉပၼ်သိုၵ်းမၢၼ်ႈဢေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၵူဝ်းၵၢင်ႉၵေႃႈ ၶႂ်ႈလိုပ်ႈပႅတ်ႈ SSPP။ ၵမ်းၼႆႉ ငဝ်းလၢႆးၵူႈၽၢႆႇၼႆႉ မၼ်းမႃးမိပ်ႇႁႂ်ႈသိုၵ်းတႆးၼၼ်ႉ ၼႂ်းမိူင်းတႆးဢၼ်ဝႃႈၼၼ်ႉ ၵိုတ်းၸိုဝ်ႈမၼ်းၵူၺ်းလႄႈ ပေႃးဝႃႈႁဝ်းဢမ်ႇမီးသိုၵ်းတႆး တႃႇတေၵႅတ်ႇၶႄ ပေႃးဝႃႈႁဝ်းဢမ်ႇမီးသိုၵ်းတႆး တႃႇတေၵႅတ်ႇၶႄၼႆ ပေႃးပိူၼ်ႈဢဝ်လႆႈ ၵေႃႈပဵၼ်ၶွင်ပိူၼ်ႈ။ ၵမ်းၼႆႉ ႁဝ်းတေတိုၵ်းတၢင်ႇၸၢဝ်းၶိူဝ်းၼႆ မိူၼ်တင်းဝႃႈ ႁဝ်းၵေႃႈ မိူၼ်ၸိူင်ႉဝႃႈ ပႃႇတီႇမႂ်ႇသုင်ၸိုင်ႈတႆး ႁၢင်ႈႁႅင်းသိုၵ်း တိုၵ်းသိုၵ်းၵူဝ်းၵၢင်ႉၼႆ ၵူဝ်းၵၢင်ႉၵေႃႈဢမ်ႇလူမ်ႉ ပႃႇတီႇမႂ်ႇသုင်ၸိုင်ႈတႆးၵေႃႈဢမ်ႇလူမ်ႉတႄႉတႄႉ။ ၵူၺ်းၵႃႈ ၵမ်းလိုၼ်းသုတ်းမႃး တေဢူၼ်ႈဢွၼ်ႇတင်းသွင်ၽၢႆႇ။ ပေႃးဢူၼ်ႈဢွၼ်ႇတင်းသွင်ၽၢႆႇယဝ်ႉၼႆ ၽွၼ်းလီမၼ်းတေတူၵ်းယူႇတီႈသိုၵ်းမၢၼ်ႈ။ ၸင်ႇလႆႈဝႃႈ သိုၵ်းတႆးၵေႃႈ ဢမ်ႇၸၢင်ႈတိုၵ်းသိုၵ်းၵူဝ်းၵၢင်ႉၼႃႇ၊ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ဢမ်ႇၸၢင်ႈတိုၵ်းသိုၵ်းၵူဝ်းၵၢင်ႉတႄႉတႄႉ။ ၵမ်းၼႆႉ ၵူဝ်းၵၢင်ႉၼႆႉ တေလိုပ်ႈလမ်းတိုၵ်း SSPP တႄႉတႄႉႁႃႉၼႆၵေႃႈ ဢမ်ႇၸၢင်ႈၼႃႇ။ ယွၼ်ႉပိူဝ်ႈသင် မၼ်းၵေႃႈသမ်ႉၵူဝ်ဝႃႈ ပေႃး SSPP မႃးႁူမ်ႈမိုဝ်းသိုၵ်းမၢၼ်ႈႁႂ်ႈ ၽႅၼ်ၵၢၼ်သိုၵ်းႁူမ်ႈၵၼ်ၼႆ သိုၵ်းၵူဝ်းၵၢင်ႉၵေႃႈ ယူႇဢမ်ႇလႆႈ။ ၸင်ႇဝႃႈ ၵူဝ်းၵၢင်ႉၵေႃႈ တင်းတိုၵ်း SSPP တင်းၵူဝ်ဝႆႉယူႇ။ ၵမ်းၼႆႉ SSPP ၼႆႉ တေၸႂ်ယႂ်ႇမၢၼ်ႈတႄႉတႄႉၵေႃႈ မၼ်းၸႂ်ယႂ်ႇဢမ်ႇလႆႈ။ ၸွမ်းပိူဝ်ႈၼႆ မၢၼ်ႈၼႆႉ တိုၼ်းမၵ်းမၼ်ႈတႆးပဵၼ်ၽူႈၶဵၼ်ႁဝ်းယူႇယဝ်ႉၼႃႇ။ မၼ်းၸင်ႇဝႃႈ ၵႃႈလႆႈယူႇၸွမ်းငဝ်းလၢႆးမၼ်းသေ တေၵျွၵ်ႉလွၵ်းလႆႈ ၶၢႆႉလၢႆးလႂ် ႁႂ်ႈပေႃးယူႇလႆႈ ၼႂ်းဝူင်ႈၵၢင် လၢႆၸၢဝ်းၶိူဝ်းႁိမ်ၵၼ်ယူႇၼႆႉၼႃႇ။ ၼႂ်းဝႃႈ ၼႂ်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ ဝၢႆးလင်မႃးၵေႃႈ တေၵဵပ်းသိုၵ်းႁၢဝ်ႈႁႅင်း တေၵဵပ်း ပႃႇတီႇမႂ်ႇသုင်ၸိုင်ႈတႆးၵေႃႈ တေၵဵပ်းသိုၵ်းႁၢဝ်ႈႁႅင်းဝႆႉ။ ၵမ်းၼႆႉ လွင်ႈၶဵင်ႇၶႅင်ႇတေႃႇၵၼ် ၼႂ်းတပ်ႉသိုၵ်းတႆးသွင်ၸုမ်းၵေႃႈ လူတ်းယွၼ်ႇလူင်းၵႂႃႇ တႄႉတႄႉဝႃႈဝႃႈၶႃႈၼေႃႈ။ မိူဝ်ႈတၢင်းၼႆႉ ပႃႇတီႇမႂ်ႇသုင်ၸိုင်ႈတႆး တင်းၶွင်ႇသီႇၶိုၼ်းၸိုင်ႈတႆးၼႆႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ တေမၵ်းမၼ်ႈဝႃႈ RCSS ၼႆႉ ပဵၼ်ၽူႈၶဵၼ်ၵမ်းလဵဝ် မိူဝ်ႈတၢင်းၼႆႉၼႃႇ။ ငိၼ်းၶၢဝ်ႇ RCSS ယူႇဝၢၼ်ႈလႂ် ယူႇတီႈလႂ် ၶဝ်တေၸွမ်းလိုပ်ႈၸွမ်းလမ်း ဢမ်ႇဝႃႈယူႇႁူၺ်ႈလႂ် ယူႇလွႆလႂ် ၶဝ်တေၸွမ်းလိုပ်ႈၸွမ်းလမ်း မိူၼ်ၸိူင်ႉၼင်ႇ မႃၶႂ်ႈႁွႆးတိၼ်ၽၢၼ်းၼႃႇ ပႃႇတီႇမႂ်ႇသုင်ၸိုင်ႈတႆး မိူဝ်ႈတၢင်းၶႃႈၼေႃႈ။ ၵူၺ်းၵႃႈ ဝၢႆးလင်မႃးၼႆႉ ႁဵတ်းသင်လႄႈ သမ်ႉမိူၼ်ဝူဝ်းၵႂၢႆးမၵ်းၵိူဝ်ဝႆႉလႃႇ ၶႂ်ႈငႄႈလွမ်လွမ်ဝႆႉလႃႇ။ ၼႂ်းတႆးႁဝ်း တေႃႇတႆးၼင်ႇၵၼ်ၵေႃႈ ၸမ်ၸႂ်ၵၼ်မႃးလႃႇၼႃႇ။ ယွၼ်ႉပိူဝ်ႈဝႃႈ တူၺ်းတၢင်းႁွင်ႇၼႆႉ ဢဝ်ႁူဝ်မၼ်းပွင်ႇမူတ်းဢႃႈ။ ၵမ်းၼႆႉ တၢင်းၸၢၼ်းၼႆႉၵေႃႈ ဢမ်ႇမီးဢႃႇၼႃႇသင်တႄႉတႄႉ။ မၢင်ပိုၼ်ႉတီႈမီးသိုၵ်းမၢၼ်ႈ မၢင်ပိုၼ်ႉတီႈမီးသိုၵ်းဝႃႉ မၢင်ပိုၼ်ႉတီႈမီးပျီႇတူႉၸိတ်ႉ။ ဢႃႇၼႃႇပႃႇတီႇမႂ်ႇသုင်ၸိုင်ႈတႆးတႄႉတႄႉၵေႃႈ ဢမ်ႇၵႅၼ်ႇၶႅင်လႆႈတႄႉတႄႉ။ ၸင်ႇဝႃႈ တူၺ်းငဝ်းလၢႆးၼႆႉသေလႄႈ ၸင်ႇလႆႈဝႃႈ ႁၢင်ႈႁႅၼ်းၶိုၼ်း ႁၢင်ႈႁႅၼ်းသိုၵ်းၶိုၼ်းတၢင်းႁွင်ႇ။ ထၢမ်ဝႃႈ တၢင်းၸၢၼ်းၼႆႉ ပွႆႇဝႃႈၼႆ တၢင်းၸၢၼ်းၼႆႉ ၵမ်ႈၼမ်ၼႆႉ မၼ်းတေပဵၼ် ဝႃႉၶူဝ်းၶဵဝ်။ ဝႃႉၶူဝ်းၶဵဝ်ၸိူင်ႉၼၼ်ၼႆႉ မၼ်းပဵၼ်တပ်ႉသိုၵ်း UWSA ၵူၺ်းၵႃႈ သႂ်ႇသိူဝ်ႈၶူဝ်းပႃႇတီႇမႂ်ႇသုင်ၸိုင်ႈတႆး ႁၵ်ႉသႃၼႃႈလိၼ်ဝႆႉၼႃႇ။ ပွတ်းၸၢၼ်းၼႆႉ တေပဵၼ်ၸိူင်ႉၼၼ်၊ တင်ႈတႄႇမိူင်းၵိုင် လၢႆးၶႃႈ တေပဵၼ်ၸိူင်ႉၼၼ်ၵမ်ႈၼမ်။ ၵူၺ်းၵႃႈ ၸိူင်ႉမႃးၵေႃႈယဝ်ႉၼႃႇ မၼ်းပဵၼ်ၼႂ်းၸၢဝ်းၶိူဝ်းႁဝ်းၼင်ႇၵၼ် တႆးတေႃႇတႆးၼင်ႇၵၼ်ၼႆႉ မၼ်းၵေႃႈ ၵႃႈလႆႈပွင်ႇၸႂ်ပၼ်ၵၼ်ၼၼ်ႉၶႃႈၼႃႇၼေႃႈ၊ ၵႃႈလႆႈပွင်ႇၸႂ်ပၼ်ၵၼ် မိူၼ်ၸိူင်ႉၼင်ႇ ပေႃးဝႃႈ မိူၼ်ၸိူင်ႉ ပႃႇတီႇမႂ်ႇ ၶွင်ႇသီႇၶိုၼ်းၸိုင်ႈတႆး တေၶိုၼ်းမိူဝ်းၼႃႈလိၼ်ၶိုၼ်းၼၼ်ႉၼႆၵေႃႈ ဢမ်ႇလႆႈသင်မႃးသေဢမ်ႇၵႃးၼႆ မိူၼ်တင်းဝႃႈ ၵႂႃႇၽိူမ်ႉႁႅင်းၾႆးပၼ် ႁႂ်ႈသိုၵ်းမၢၼ်ႈၵမ်ႁူဝ်ႁဝ်းလေႃႇၵၼ်ၵူၺ်းၼေႃႈ။ သင်ၸိူဝ်ႉဝႃႈ ၶွင်ႇသီႇၶိုၼ်းၸိုင်ႈတႆးၼႆႉ ၶိုၼ်းႁိမ်ဢဝ်ၼႃႈလိၼ်၊ သင်ဝႃႈ ၶိုၼ်းႁိမ်ဢဝ်ၶိုၼ်းၼႆ ၸွင်ႇတေလႆႈႁႃႉၼႆ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ သင်ဝႃႈ ၶွင်ႇသီႇၶိုၼ်းၸိုင်ႈတႆး ၶိုၼ်းႁိမ်ဢဝ်ၶိုၼ်းမိူင်းၵိုင် ၶိုၼ်းႁိမ်ၶိုၼ်းလၢႆးၶႃႈ ႁိမ်လႆႈၼႄႉၼွၼ်းၶႃႈ။ ၵူၺ်းၵႃႈ ႁိမ်လႆႈသေတႃႉၵေႃႈ ထၢမ်ဝႃႈ တေႁဵတ်းႁႂ်ႈဝၢၼ်ႈမိူင်းၵတ်းယဵၼ်လႆႈႁႃႉ၊ ဢမ်ႇၵတ်းယဵၼ်လႆႈ။ ယွၼ်ႉပိူဝ်ႈသင်ၼႆ တူဝ်ဢၼ်ႁဵတ်းႁႂ်ႈဝၢၼ်ႈမိူင်းသုၵ်ႉယုင်ႈၼႆႉ မၼ်းပဵၼ်သိုၵ်းမၢၼ်ႈၼႃႇ။ တူဝ်ဢၼ်ႁဵတ်းႁႂ်ႈဝၢၼ်ႈမိူင်းသုၵ်ႉယုင်ႈၼႆႉ မၼ်းပဵၼ်သိုၵ်းမၢၼ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸူဝ်ႈၵႃႈပႆႇႁႃလွၵ်းလၢႆးၵူၼ်ႇပင်းလႆႈသိုၵ်းမၢၼ်ႈၼၼ်ႉတႄႉ ၸူဝ်ႈၵႃႈပႆႇႁႃလွၵ်းလၢႆးၵူၼ်ႇပင်းလႆႈသိုၵ်းမၢၼ်ႈၼႆႉ တေႃႇႁႂ်ႈပႃႇတီႇမႂ်ႇသုင်ၸိုင်ႈတႆး ၽဵဝ်ႈပႅတ်ႈ RCSS ၵေႃႈ တေမီးလၢႆၸၢဝ်းၶိူဝ်းၼၼ်ႉ ၶိုၼ်းမႃးလိုပ်ႈပႅတ်ႈ SSPP။ တေႃႇႁႂ်ႈ RCSS ၼၼ်ႉ လိုပ်ႈပႅတ်ႈ SSPP ၵေႃႈ တေမီးလၢႆၸၢဝ်းၶိူဝ်းၼၼ်ႉ ႁူမ်ႈ SSPP သေ ၶိုၼ်းမၢင်ႉ RCSS။ ၵူၺ်းၵႃႈ ၵမ်းလိုၼ်းသုတ်းမႃး ဢဝ်ၵႂႃႇပၼ်မၢၼ်ႈ။ မၼ်းတေၵႂႃႇလၢႆးၼၼ်ႉၼႆၶႃႈၼႃႇ၊ လၢႆးလႂ်ၵေႃႈ တိုၼ်းတေႁဵတ်းပၼ်ၵၢၼ်မၢၼ်ႈၵူၺ်း။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ တပ်ႉသိုၵ်းတႆးတင်းသွင်ၽၢႆႇၵေႃႈ မီးလွင်ႈယွမ်းဢိုၼ်လိူတ်ႈၸဝ်ႈၵဝ်ႇၼၼ်ႉၶႃႈၼေႃႈ။ ဢၼ်လႆႈၸဵပ်းမႃးၵေႃႈ ၸဵပ်းၵႂႃႇယဝ်ႉ၊ ဢၼ်လႆႈတၢႆမႃးၵေႃႈ တၢႆၵႂႃႇယဝ်ႉ။ ဢၼ်တေၵႂႃႇတၢင်းၼႃႈၼႆႉ ၼင်ႇႁိုဝ်တပ်ႉသိုၵ်းတႆးတင်းသွင်ၽၢႆႇ ပေႃးတေယူႇလႆႈၼႆ ၵႃႈလႆႈၶိုၼ်းဢုပ်ႇၵၼ်ၼႃႇ။ ဢုပ်ႇၵၼ်ၼႆႉ ဢမ်ႇလႆႈမၢႆထိုင်ဝႃႈ ၶဝ်ၽွမ်ႉၵၼ်ၶႃႈၼႃႇ၊ ၶဝ်ပႆႇၽွမ်ႉၵၼ်။ ၵူၺ်းၵႃႈဝႃႈ ၵူၼ်းဢွၼ်တၢင်းတႂ်ႈမၼ်းတႄႉၵေႃႈ ၶဝ်ႈႁႃၵၼ်ၸိူဝ်းၼႆႉၵေႃႈ မီးယူႇၼေႃႈ။ ၵူၼ်းလူင်တၢင်းၼိူဝ်မၼ်းၵေႃႈ ၶဝ်ႈႁႃၵၼ်ၵေႃႈ မီးယူႇၽွင်ႈ။ ၵူၺ်းၵႃႈ ၵူၼ်းလူင်သုင်သုတ်းတႄႉ မိူၼ်ၸိူင်ႉၼင်ႇ ၸဝ်ႈပၢင်ႇၾႃႉ ၸဝ်ႈသိူဝ်ထႅၼ်ႈၶဝ် ၸဝ်ႈယွတ်ႈသိုၵ်းၶဝ်တႄႉ တိုၼ်းပႆႇမီးလွင်ႈဝႃႈ တေဢုပ်ႇၵၼ်ၽွမ်ႉၵၼ်ၼႃႇ တိုၼ်းပႆႇမီးသေၽၢႆႇၶႃႈၼေႃႈ။ ၵူၺ်းၵႃႈ ဢၼ်ၵူၼ်း မိူၼ်ၸိူင်ႉၼင်ႇ ၸၼ်ႉၸဝ်ႈသူႉၶဝ် ၸၼ်ႉၸဝ်ႈတႃႇဢူးၶဝ် ၸဝ်ႈဢွင်ႇမျႃႉၶဝ် ၸိူဝ်းၼႆႉတႄႉ ၶဝ်တႄႉ ၶဝ်ၵႆႉဢုပ်ႇၵၼ်ယူႇၶႃႈၼေႃႈ၊ ၶဝ်ၵႆႉဢုပ်ႇၵၼ် ၵႆႉထူပ်းၵၼ်ယူႇ။ ၵူၺ်းၵႃႈဝႃႈ ထိုင်ၸၼ်ႉယႂ်ႇသုင်သုတ်းမၼ်းတႄႉ ဢႃႇမၢတ်ႈတႄႉ ဢုပ်ႇၵၼ်ယဝ်ႉ။ ၵူၺ်းၵႃႈ ၸဝ်ႈႁေႃၶမ်းၼႆႉ ဢမ်ႇယွမ်းဢုပ်ႇၵၼ်ၼႃႇ၊ ၶဝ်ၶႂ်ႈယုၵ်ႉၼႂ်းတူဝ်တႅၵ်ႈမၼ်းၼႃႇ၊ ယုၵ်ႉၸၼ်ႉၶဝ်သုင်ဢိတ်းဢွၼ်ႇၼႃႇ။ မၼ်းပဵၼ်ၸိူင်ႉၼၼ်။ ၵမ်းၼႆႉ မၼ်းၸင်ႇဝႃႈ ႁဵတ်းသင်လႄႈ တႆးသမ်ႉၵႂႃႇတိုၵ်းသိုၵ်းမၢၼ်ႈလႃႇ။ ဢၼ်ၵူၼ်းလၢႆလၢႆၸၢဝ်းၶိူဝ်းၵေႃႈ တေၼႄၶေႃႈၼႆႉၼေႃႈ၊ တႆးႁဝ်းၵေႃႈ တေဝူၼ်ႉလွင်ႈၼႆႉ။ ၵူၺ်းၵႃႈ မိူၼ်ၸိူင်ႉၼင်ႇၶႃႈဝႃႈ ပေႃးသိုၵ်းတႆးၸုမ်းလႂ်ၵႂႃႇတိုၵ်းသိုၵ်းမၢၼ်ႈၼႆ ဢမ်ႇလႆႈသင်သေဢမ်ႇၵႃးၼႆ တီႈလိၼ်ၵေႃႈဢမ်ႇလႆႈ ၵူၼ်းမိူင်းၵေႃႈတေတုၵ်ႉၶ။ ၵမ်းလိုၼ်းသုတ်းမႃး မၢၼ်ႈၼႆႉ မၼ်းတေဢဝ်ၽွၼ်းလီၽွၼ်းပၢင်ႈ ဢၼ်တၢင်ႇၸၢဝ်းၶိူဝ်းၶႂ်ႈလႆႈ ဝႃႉၶႂ်ႈလႆႈသင် ၶႂ်ႈၶုတ်းၶမ်း ပၼ်ၶုတ်းလႄႈ ၼႃႈတီႈၼႆႉ ၶႂ်ႈတတ်းမႆႉၶႂ်ႈတွၵ်ႇ ပၼ်ယူႇလႄႈ ၶဝ်ၵုမ်းၵမ်ၵႂႃႇလႄႈ ၼင်ႇႁိုဝ်တေလူတ်းယွၼ်ႇႁႅင်းတႆးၼၼ်ႉ ၼႂ်းၼႃႈတီႈ ပျီႇတူႉၸိတ်ႉ ပျီႇတူႉၸိတ်ႉႁဵတ်းသင်ၵေႃႈႁဵတ်းၵႂႃႇလႄႈ ၵူၺ်းၵႃႈ ယႃႇပေဝႃႈယုင်ႈၸွမ်း RCSS ယႃႇပေယုင်ႈၸွမ်း SSPP တေၸႅၵ်ႇထႅၵ်ႇၽႄၽႅၼ်ႇလိၼ်ႁဝ်းၶႃႈၸိူဝ်းၼႆႉသေ ယွၵ်ႇယွႆႈၵွႆသဵင်ႈဝႆႉ။ ၸင်ႇလႆႈဝႃႈ ၵမ်းလိုၼ်းသုတ်းမႃးၼႆႉ တီႈၶႃႈဝႃႈ သိုၵ်းတႆးယူႇလႆႈဝၼ်းမိူဝ်ႈၼႆႉ ဢၼ်တီႈသိုၵ်းတႆးတေယူႇလႆႈ မိူင်းတႆးပွတ်းႁွင်ႇၼၼ်ႉ မၼ်းပဵၼ်ယွၼ်ႉပိူဝ်ႈသိုၵ်းမၢၼ်ႈလႄႈ သိုၵ်းတႆးယူႇလႆႈၼႃႇ။ သင်ၸိူဝ်ႉဝႃႈ ဢမ်ႇမီးသိုၵ်းမၢၼ်ႈၼႆ လၢႆလၢႆၸၢဝ်းၶိူဝ်းၸိူဝ်းၼႆႉ တေႁူမ်ႈမၼ်းၼႆသေ တိုၵ်းပႅတ်ႈသိုၵ်းတႆး ပႃႇတီႇမႂ်ႇသုင်ၸိုင်ႈတႆးဢႃႈ။ ႁဵတ်းသင်လႄႈဝႃႈ ႁဝ်းဝႃႈ ပႃႇတီႇမႂ်ႇသုင်ၸိုင်ႈတႆးလႄႈ သိုၵ်းမၢၼ်ႈႁူမ်ႈမၼ်းၼႃႇ ၶႃႈဢမ်ႇလႆႈႁူမ်ႈမၼ်းတင်းၵၢၼ်သိုၵ်းၶႃႈ။ ၵူၺ်းၵႃႈ ၶႃႈၺႃးငဝ်းလၢႆးၵၢၼ်သိုၵ်းမဵဝ်းလဵဝ်ၵၼ်။ မိူၼ်ၸိူင်ႉၼင်ႇ သိုၵ်းမၢၼ်ႈၵေႃႈ သင်သီႇတူဝ်ၼႆႉ မၼ်းၺႃးမႃႁွၼ်မႃၼႆး လၢႆၽၢႆႇဢႃႈၼေႃႈ ႁူမ်ႈၵၼ်သေ တႃႇတေမၢင်ႉပႅတ်ႈသင်သီႇတူဝ်ၼႆႉ။ ၵမ်းၼႆႉ သိူဝ်တူဝ်ၼႆႉၵေႃႈ မၼ်းၵေႃႈ ၺႃးႁႅင်းမႃႁွၼ်မႃၼႆးၼႆႉ လိုပ်ႈလမ်းမၼ်းၼင်ႇၵဝ်ႇ။ ၵမ်းလိုၼ်းသုတ်းမႃးၼႆႉ သင်သီႇလႄႈသိူဝ်ၼႆႉ ႁိုဝ်ၵေႃႈ ၶဝ်ပဵၼ်ၽူႈၶဵၼ်ၵၼ်ယူႇ။ ၵူၺ်းၵႃႈ ပဵၼ်ၽူႈၶဵၼ်သေတႃႉၵေႃႈ သင်သီႇၵေႃႈ ယူႇၵူၺ်းမၼ်းလႄႈ သိူဝ်ၵေႃႈ ယူႇၵူၺ်းမၼ်းလႄႈ ယူႇတီႈယူႇ ၽၢႆႇတီႈယူႇမၼ်းဝႆႉ ၵႅတ်ႇၶႄပႂ်ႉတီႈယူႇ ၵႅတ်ႇၶႄဝႆႉတီႈယူႇ ၽၢႆႇတီႈယူႇမၼ်း ၼင်ႇႁိုဝ်တူဝ်သတ်းၸိူဝ်းၼၼ်ႉ တေဢမ်ႇၸၢင်ႈၶဝ်ႈမႃးလိုပ်ႈလမ်းၼႃႇ။ ပေႃးဝႃႈတေမႃးလိုပ်ႈလမ်းသိူဝ် သိူဝ်ၵေႃႈတေမီးႁႅင်းတႃႇတေႁပ်ႉမိုဝ်းယူႇ ယွၼ်ႉပိူဝ်ႈမၼ်းဢမ်ႇလႆႈၽိတ်းၵၼ်တင်းသင်သီႇ။ ၵမ်းၼႆႉ သင်သီႇၵေႃႈ မႃႁွၼ်မႃၼႆး မႃးႁူမ်ႈတႃႇတေမၢင်ႉမၼ်းၼေႃႈ မၼ်းၵေႃႈသမ်ႉယူႇဝႆႉၼႂ်းတီႈတင်ႈၶွင်မၼ်းၼႃႇ သတ်းသိူဝ်ၵေႃႈတေဢမ်ႇမႃးၶူပ်းမၼ်း မၼ်းၵေႃႈတေလႆႈၵႅတ်ႇၶႄတူဝ်မၼ်းလႆႈ။ တႄႇဝႃႈ မၼ်းပိုင်ႈဢိင်ၵၼ်ၸိူင်ႉၼၼ် ဢမ်ႇၸႂ်ႈဝႃႈမၼ်းႁူမ်ႈၵၼ်ၶႃႈၼႃႇ ပီႈၼွင်ႉၶဝ် ယႃႇပေၶဝ်ႈၸႂ်ၽိတ်းဝႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ႁူမ်ႈမၢၼ်ႈၼႆႉ မၼ်းဢမ်ႇၸႂ်ႈႁူမ်ႈမၢၼ်ႈ ယွၼ်ႉပိူဝ်ႈငဝ်းလၢႆးမၼ်းမိူၼ်ၵၼ်လႄႈ မၼ်းလႆႈယူႇၵႂႃႇ။ ယုၵ်ႉတူဝ်တႅၵ်ႈမၼ်းၼႃႇ သင်ၸိူဝ်ႉဝႃႈ သိုၵ်းတႆးႁဝ်း ၶဝ်ႈပၢင်တိုၵ်းၼႆႉ မၢၼ်ႈၼႆႉ မၼ်းၸၢင်ႈႁႂ်ႈမၼ်းၵႃႈလႆႈ ၽႅၼ်ႇလိၼ်ႁဝ်းၼႆႉ ၸႅၵ်ႇပၼ်တၢင်ႇၶိူဝ်း။ ယွၼ်ႉဝႃႈ ၵူႈၶိူဝ်းၶိူဝ်း တီႈၶဝ်လုၵ်ႉၶိုၼ်ႈတိုၵ်းၼၼ်ႉ ၶဝ်ဢမ်ႇလႆႈတိုၵ်းတႃႇသိုၵ်းမၢၼ်ႈလူမ်ႉ၊ ၶဝ်ဢမ်ႇလႆႈတိုၵ်းတႃႇၵူၼ်ႇပင်းသိုၵ်းမၢၼ်ႈၼေႇပျီႇတေႃႇ၊ ဢမ်ႇလႆႈဝူၼ်ႉတႃႇတေတိုၵ်းသိုၵ်းမၢၼ်ႈ ထိုင်ယၢင်ႇၵုင်ႇ။ ၵူႈၶိူဝ်းၶိူဝ်း တီႈၶဝ်တိုၵ်းၼၼ်ႉ ၶဝ်တိုၵ်းတွၼ်ႈတႃႇ ၼႃႈလိၼ်ၶဝ်ၵႂၢင်ႈမႃး၊ တီႈဢုပ်ႉပိူင်ႇၽွင်းငမ်းၶဝ်ၵႂၢင်ႈမႃး မွၵ်ႈၵႃႈၼၼ်ႉၵူၺ်း။